လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး၊ ၵုင်ႇတြႃးၶႅၼ်ႇၸဝ်ႈမျၢတ်ႈႁူၵ်းပႃး၊ ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၶႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈႁဝ်းၵျေးၸူး သြႃႇႁဝ်းၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈသုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇရႃႇဝိသႃႇ တင်းသိူဝ်း ဢၼ်မူၼ်ႈသိူဝ်း တွၼ်ႈတိူဝ်ႉ ၸိုင်ႈၵတ်းယဵၼ်။ ယၢပ်ႇဢမ်ႇယဝ်ႉ ၵဝ်ဢမ်ႇထုၵ်ႇ၊ ယၢပ်ႇပိူဝ်ႈဢမ်ႇယၢမ်ႈ ဢၢမ်ႇပိူဝ်ႈဢမ်ႇမေႃ၊ ယႂ်ႇတၢၼ်ႇၸၢင်ႉပဵၼ်လၢၼ်၊ ယႂ်ႇတၢၼ်ႇၽၢၼ်ပဵၼ်ပူႇ၊ ယႂ်ႇဢမ်ႇလီ ပီႈဢမ်ႇထုၵ်ႇ၊ ယႂ်ႇပိူဝ်ႈၶဝ်ႈ ထဝ်ႈပိူဝ်ႈၽၵ်း ဢမ်ႇလၵ်းသေပွၵ်ႈ။ ယၢင်းႁၢင်ႈၼၼ်ႉၸဵဝ်းထိုင်၊ ၶိုင်ဝႆႈၼၼ်ႉၸဵဝ်းယဝ်ႉ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁုင်ပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တီႈလႆႈသိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၽူႈၸွမ်းတိတ်းတၢမ်းသိုပ်ႇသၢၼ် တၢင်းလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆ တီႈငဝ်းၶၢဝ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးမႃးၵေႃႈ ႁဝ်းၶႃႈယွၼ်းဝူၺ်ႇမဵတ်ႉတႃႇမင်ႇၵလႃႇပၼ် ၸဵမ်မၼ်းဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ၵူႈၸဝ်ႈၵူႈပႃး ႁႂ်ႈလႆႈၵျိူဝ်းၸႃးပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်းၼႆၵေႃႈ ၶႅၼ်းတေႃႈလႆႈႁဵတ်းႁၢင်ႈသၢင်ႈပွင် ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၼႂ်းပၢၼ်ၵူၼ်းၶႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈ ႁဝ်းၶႃႈၵူႈၸဝ်ႈၵူႈပႃး ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉၼေႃႈ ၶႅၼ်းတေႃႈၸွႆႈၵၼ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇၼၼ်ႉ လႆႈၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၼႆလႄႈ ႁႂ်ႈလႆႈၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ် ပုၼ်ႈၽွၼ်းလီ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးသေလႄႈ ႁဝ်းၶႃႈၵျိူဝ်းၸႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ဝႆႈၽြႃးၸွမ်းၵၼ်သေလႄႈ ႁပ်ႉၶၢမ်ႇတူင်ႉသုင်းသွင်ႇ ထပ်းထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၵမ်ႇမႃႇႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ယတၼႃႇ ၵႃႈတီႈ ယတၼႃႇမျၢတ်ႈ သၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈလႄႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁၢင်ႈႁႅၼ်းၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်း ပၢင်ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တင်းၵျူဝ်းၸႃးႁဝ်းၶႃႈ။ လႆႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၶႅၼ်းတေႃႈ ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၽူႈၸွမ်းတိတ်းတၢမ်း ၸွမ်းၸွႆႈသိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်း တေႃႇၼႆႉၵႂႃႇၼႃႈ။ ၶႅၼ်းတေႃႈ ႁႂ်ႈၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း ၼမ်လိူင်ႈ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တၢင်းၵျၢမ်ႇမႃႇၶတ်းၸႂ် ယိူင်းမၢႆ ယူႇၸမ်ၵႆတၢၼ်ႇလႂ် ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၵႃႉလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်းၼၼ်ႉ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ တေဢမ်ႇၽိတ်းမၢႆမီႈဝၢၼ်ႈမိူင်း တေဢမ်ႇၽိတ်း ၼႂ်းပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး ႁဵတ်းမႃးႁႃလႆႈ။ ယႃႇပေႁႂ်ႈၽႂ်မႃးၸွမ်းၶႆႈႁုပ်ႈသိမ်းဢဝ်ၶိုၼ်းၼႆလႄႈ ႁဵတ်းဝႆႉ ၵေႃႇတင်ႈဝႆႉ ပူၵ်းတင်ႈဝႆႉ ပၼ်လုၵ်ႈပၼ်လၢင်း ပၼ်တူဝ်ၸဝ်ႈၵဝ်ႇ တေႃႇၼႆႉၵႂႃႇၼႃႈ။ မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၵေႃႈ လုၵ်ႈလၢင်းလုၵ်ႈလၢၼ် တဵမ်ဝၢၼ်ႈတဵမ်မိူင်း ဝႄႈတင်းမိူၵ်ႈတင်းလိူင်သေလႄႈ တၢင်းထွင်ႈပိူင်းပၼ်ၼၼ်ႉ ႁႂ်ႈမၼ်းတဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ၸိူဝ်းၸႃႉၵျၢင်ႉလီၵမ်လီ ၼႂ်းဝၼ်းသိၼ်ဝၼ်းၽြႃးၼင်ႇၼႆၶႃႈ။ ၶိူဝ်းတႆးႁဝ်း ၵိူတ်ႇမႃးႁူပ်ႉထူပ်းၺႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ပဵၼ်တၢင်းယဵၼ်ငႄႈ ၶွင်ၶိူဝ်းတႆးႁဝ်းလူးၼေႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉ လႆႈယိူၼ်ႉၼိူဝ်ႉယိူၼ်ႉပႃ ၸိူဝ်းၸႃႉဝႄႈတၢင်းမိူၵ်ႈတၢင်းလိူင် ပူႇသိၼ်ၼၢႆးသိၼ်ႁဝ်းၶႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပႅၵ်ႉသမ်ႉဝႃႈ ယူႇၼွၵ်ႈဝၢၼ်ႈၼင်ႇၼႆ ဝၼ်းသိၼ်ဝၼ်းၽြႃးမႃးၵေႃႈ ပိူၼ်ႈၶၢမ်ႈဢဝ် သိၼ်ပႅတ်ႇၵေႃႉလဵဝ်ၶႃႈ ယူႇတီႈႁိူၼ်းၼေႃႈ ၼွၼ်းယူႇတဵတ်ႈတဵတ်ႈၼႂ်းႁိူၼ်း တီႈလဵဝ်ၵေႃႉလဵဝ်သေလႄႈ ၽူဝ်မေးပိူၼ်ႈၵေႃႈ ၼွၼ်းၵေႃႉၵူႈၵၼ် ၵေႃႉတီႈၼွၼ်းၵၼ် ၽူဝ်ၼွၼ်းတၢင်းၼွၵ်ႈ မေးၼွၼ်းတၢင်းၼႂ်း ၼႆႉပဵၼ်တၢင်းၵျၢင်ႉၵမ် ၶွင်ပူႇႁဝ်းၼၢႆးႁဝ်း။ ဢၼုမေႃးတၼႃႇ သႃႇထုၶႃႈၼေႃႈ။ ပၢႆပေႃးဝၼ်းသိၼ်ဝၼ်းၽြႃးၼင်ႇၼႆ ပေႃႈထဝ်ႈမႄႈထဝ်ႈ သြႃႇၸဝ်ႈႁဝ်းၶႃႈ မွင်ၸဝ်ႈမွင်ပႃးၵေႃႈ ပိူၼ်ႈၵျူဝ်းၸႃးႁပ်ႉၶၢမ်ႈဢဝ် ဢုပေႃးသထသီႇလပႅတ်ႇပႃး တႃႇဝုၼ်ႇပုၼ်ႈၽွၼ်း ယိူၼ်ႉၶဝ်ႈၶမ်ႈ ၵျၢင်ႉလီၵမ်လီ ပိၵ်ႉသူပ်းပိၵ်ႉႁူပိၵ်ႉတႃသေလႄႈ ဢမ်ႇလၢတ်ႈၵႂၢမ်းတေႃႇၽႂ်လႂ်။ ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈပိၵ်ႉသူပ်းပိၵ်ႉၵႂၢမ်း ပိၵ်ႉႁူၵေႃႈ ဢမ်ႇႁႂ်ႈလႆႈထွမ်ႇယိၼ်းသင် ဢမ်ႇတူၺ်းၽူင်း ဢမ်ႇတူၺ်းၶွမ်ႇပိဝ်ႇတႃႇ ဢမ်ႇတူၺ်းထီႇဝီႇ ဢမ်ႇတူၺ်းဝီႇတီႇဢူဝ်ႇ ႁၢင်ႈႁႄႈမဵဝ်း။ ၼၼ်ႉၵွပ်ႈပိူဝ်ႈတၢင်းၵျၢင်ႉလီၵမ်လီၶႃႈ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၵျၢင်ႉလႆႈၵမ်လႆႈ ၼႂ်းပၢၼ်ၵူၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇဢေႃႈ။ ပၢႆပေႃးၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းပုတ်ႉထႁူးၶႃႈဢေႃႈ။ ဝၼ်းပုတ်ႉထႁူး ဝၼ်းပုတ်ႉထီႉ 20 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ႁူၺ်ႇဢွၼ်တၢင်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼီႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ လိူၼ်ၸဵင်တေၵႂႃႇမူၼ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉထီႉ 27 ဝူင်ႈတၢင်းၼႃႈၼႆႉၼေႃႈ လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်းတဵမ်ႁူၺ်ႇ ဝၼ်းၼၼ်ႉ တေမီးပုတ်ႉထၵေႃးတမၽြႃး ၸိုဝ်ႈဝႃႈ ဢုပၵုတ်ႉ ၸဝ်ႈလီၸဝ်ႈမျၢတ်ႈ တေမႃးၵျွတ်ႇမျွၵ်ႇပၼ် ၸိူဝ်းၸႃႉလႆႈၵၢဝ်ႇတိူင်ထိုင် ၼႃႇမၸိုဝ်ႈသဵင် ပုင်ႇၵူၼ်းမုၼ်ငဝ်း ၽြႃးပဵၼ်ၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢုပၵုတ်ႉ တေမႃးမဵတ်ႉတႃႇမင်ႇၵလႃႇပၼ် ဝၼ်းတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၼၼ်ႉ ယႃႇပေလိုမ်းၼေႃႈ ပီႈၼွင်ႉႁဝ်းၶႃႈ။ သူးတွင်းတိူင်ႇၵၢဝ်ႇဢဝ် တိူင်ႇဢဝ် ၵုင်ႇၵူၼ်းမုၼ်ငဝ်း ၽြႃးပဵၼ်ၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢုပၵုတ်ႉၼၼ်ႉ လႆႈမျၢတ်ႈထွၵ်ႈမျွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တၢင်းယူႇလီ တၢင်းမၢၵ်ႈမီးႁဝ်း တၢင်းႁိူဝ်ႈႁိူင်းပိူင်းသႂ် ၼႂ်းပၢၼ်ၵူၼ်းႁဝ်း ႁဵတ်းမႃးႁႃလႆႈ ၼင်ႇသၼ်ႇထၵၢင်ၸႂ် ဢလူဝ်ႇၽႂ်မၼ်းၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ဝၼ်းပုတ်ႉထႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းပွႆး ဢမင်ႇၵလႃႇတြႃး မိူၼ်ၼင်ႇ မႃႇသႃႇပၢင်သွမ်း ၽင်ၽီၽဝ်ၽီၼႄႇ ဢမ်ႇၼၼ် လဵင်ႉၸဝ်ႈတီးဝႃႈ ယုၵ်ႉယွင်ႈၽိုၼ်ၶူးဝႃႈ ပုတ်ႉထႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶႃႈၼေႃႈ ၼုမ်ႇႁၢႆၸၢႆးယိင်းႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇယူႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ။ လိူၼ်ၸဵင်ပိူၼ်ႈႁဵတ်းၵၼ်ၶႃႈ ပီႈၼွင်ႉႁဝ်းၶႃႈ မၼ်းပဵၼ်လိူၼ်ၵိၵ်ႉၼေႃႈ။ တႃႇတီႈတေတႄႇၼႃႈႁိူၼ်းတႃယေး ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ပေႃးပဵၼ်လႆႈၼေႃႈ ဢမ်ႇမီးတၢင်းယၢပ်ႇၵိၼ်း ဢမ်ႇမီးတၢင်းၼႅတ်ႈ ဢီႈသင်ၼႆၵေႃႈ ယိူၼ်ႉဢဝ်ၶႃႈ လိူၼ် 4 ၼေႃႈ။ လိူၼ် 4 ၵေႃႈ ၵႅပ်ႉလဵဝ်ၵူၺ်း မိူဝ်ႈၼႆႉ လိူၼ်ၸဵင် ပေႃးမႂ်ႇ 8 ၶမ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ႁႂ်ႈတွင်းထၢမ်ဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈဝႃႈ တေႁဵတ်းမိူဝ်ႈၽုၵ်ႈမိူဝ်ႈႁိုဝ်းယဝ်ႉ မိူဝ်ႈၽုၵ်ႈၸွင်ႇလႆႈ ပေႃးၸိူဝ်းတႄႉ မိူဝ်ႈႁိုဝ်းၸွင်ႇလႆႈ ဢလူဝ်ႇလူဝ်ႇလူဝ်ႇ မၼ်းတေႁိုဝ်တၼ်းႁၢင်ႈႁႅၼ်းဢီႈသင်လႃႇ။ ၸဝ်ႈသြႃႇၵေႃႈ လူဝ်ႇပၢင်းဝႆႉလူး၊ ပေႃႈထဝ်ႈၸေးလေးၵေႃႈ လူဝ်ႇပၢင်းဝႆႉလူး ပီႈၼွင်ႉႁဝ်းၶႃႈၼေႃႈ။ လူဝ်ႇႁၢင်ႈႁႅၼ်းလူး ဢဝ်ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႆႉ ၶႅၵ်ႇဢၵၼ်ႇတုၵႃႇ တေမႃးမဵတ်ႉတႃႇမင်ႇၵလႃႇ ၸူမ်းသိူဝ်းၸွမ်း ႁဝ်းလႆႈယူႇႁိူၼ်းမႂ်ႇ လႆႈတႄႇႁိူၼ်းမႂ်ႇ ၼၼ်ႉလူး ပီႈၼွင်ႉႁဝ်းၶႃႈ။ ႁဝ်းတေလႆႈႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႂ်ႉလိူၼ် 4 ဢေႃႈ ၶိူဝ်းတႆးႁဝ်း တေပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်ၼႄႉ ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး ပိူၼ်ႈလေႉၵၼ်လိူၼ်ၵူပ်ႉၶႃႈ။ လေႉၵၼ်လိူၼ် 4 လိူၼ် 6 ယဝ်ႉၵေႃႈလိူၼ် 12 ႁူဝ်လိူၼ်ၵမ် လုမ်းလႆႈၼႆႉ ပေႃးၸေးလေး ပိူၼ်ႈဢမ်ႇလီႁဵတ်းၶႃႈၼေႃႈ။ လွင်ႈလိူၼ်ၵမ် ပီႈၼွင်ႉႁဝ်းၶႃႈ မၼ်းပဵၼ်လိူၼ်ၵျၢင်ႉလိူၼ်ၵမ်ၶႃႈ။ ၸိူဝ်းၸႃႉပဵၼ်သြႃႇၸဝ်ႈၼႄႇ သြႃႇသမႃးၼႄႇ ၽူႈမီးၵႃႇထႃႇ ၽူႈပဵၼ်ဢၸရိယႃႇၼႄႇ ၽူႈပဵၼ်ဢရိယသင်ႇၶႃႇၼႄႇ ၸႃႉၸိူဝ်းၼႆႉ ပိူၼ်ႈတေၵျၢင်ႉတေၵမ် တေၶဝ်ႈၵမ်ႇမထၢၼ်းၵၼ်လႄႈ ဢမ်ႇၼၼ် သင်ႇၶႃႇရႁၢၼ်းၵေႃႈ တေပႃးဢဝ်တၵႃႇထဝၢၼ်ထဝ်ႈၼႃး ၸိူဝ်းၸႃႉၶႂ်ႈၵျၢင်ႉလီၵမ်လီ ၸိူဝ်းၸႃႉၶႂ်ႈသၢင်ႈပႃႇရမီႇဝႆႉ တၢင်းၶႅၼ်ႇလူင်ႉလႅၼ်ႇ လွင်ႈတႃႇၼ သီႇလ ၽႃႇဝၼႃႇ ပဵၼ်ၼင်ႇႁိုဝ်ၼႆၵေႃႈ ပိူၼ်ႈတေပႃးၵၼ်ႁဵတ်းပွႆးပၢင်ဝတ်ႉ ၸွမ်းပႃႇႁဵဝ်ႈၵဝ်ႇဝႃႈ ၵျွင်းႁၢမ်းဝႃႈ ဝၢၼ်ႈႁၢမ်းဝႃႈ တီႈၽီလူးၽီၽၢႆးလိူင်ႇဝႃႈ ၸွမ်းထမ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈတေၵျၢင်ႉလီၵမ်လီၶႃႈ။ ၵၢၼ်သၢင်ႈပႃႇရမီႇ ၼႂ်းပၢၼ်ၵူၼ်း ၵူၼ်းႁဝ်းပေႃးဢမ်ႇမီးပႃႇရမီႇၼႆ ဢုပ်ႉပိူင်ႇသင်ၵေႃႈဢမ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ဢုပ်ႉပိူင်ႇတူဝ်ၸဝ်ႈၵဝ်ႇၵေႃႈဢမ်ႇလႆႈ။ ၸွင်ႇႁၼ်ၶႃႈ မွင်ၵေႃႉၼႃႇ တီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇဢမ်ႇလႆႈၼႃႇ ၵၼ်တေႃႇတေႃႇၼေႃႈ ပီႈၼွင်ႉႁဝ်းၶႃႈ။ ၶႂ်ႈၶီႈသႂ်ႇၵူၼ်း ယဵဝ်ႈသႂ်ႇၵူၼ်းၵေႃႈလႆႈ ၵိၼ်ၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် ၵႂႃႇၵႃႈဝႃႈၵႃႈပဵၼ် ဢၼ်လႂ်ပဵၼ်ၵုသူဝ်ႇ ဢၵုသူဝ်ႇ ဢမ်ႇမီးၼႂ်းမၢၵ်ႇဢွၵ်းဢေႃ ၼၼ်ႉပိူၼ်ႈႁွင်ႉဝႃႈ ၽူႈဢမ်ႇမီးပႃႇရမီႇ။ ပိူၼ်ႈပဵၼ်ၵူၼ်းၵေႃႈ ပဵၼ်ၵူၼ်းမိူၼ်ၼင်ႇပိူၼ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပိူၼ်ႈၵျၢင်ႉပိူၼ်ႈၵမ်ၼႆႉ ပူႇႁဝ်းၼၢႆးႁဝ်း ထိုင်လႆႈတၢင်ႇၸိုဝ်ႈဝႃႈ လိူၼ်ၵမ် ပဵၼ်လိူၼ်ႁူၺ်ႇတီႈသွင် တႄႇငဝ်ႈၶဝ်ႈပိၼ်ႇလၢႆႈသၵ်ႉၵရဵတ်ႈ ပီတႆးမႃးယဝ်ႉ။ ၼႂ်းလိူၼ်ၸဵင် လႆႈမူၼ်ႈလႆႈပျေႃႇ လႆႈမူၼ်ႈလႆႈပျေႃႇၵၼ်ယဝ်ႉလူး။ ပီႈပီႈၼွင်ႉၼွင်ႉ လီမေႃလေႃႇမူၼ်ႈတူၼ်ၸႂ်ၵၼ် ၵႂႃႇပွႆးၵႂႃႇလၢမ်း ႁဵတ်းပွႆးမူၼ်ႈပွႆးပျေႃႇ တေႃႇၵၼ်ယဝ်ႉၼႆၵေႃႈ ႁဝ်းတေယူႇၵႂႃႇထႅင်ႈ ၼႂ်းၶၢဝ်းတၢင်း 1 ပီ 365 ဝၼ်း လိူၼ်တင်း 12 ႁူၺ်ႇ လိူၼ်တီႈသွင်ယဝ်ႉ ႁႂ်ႈမေႃၵျၢင်ႉမေႃၵမ်သေလႄႈ တၢင်းပဵၼ်ယူႇႁဝ်း ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်ယေႃးၵႃႇ ၼႂ်းၵမ်ႇၽႃႇ တေဢမ်ႇလႆႈၶဝ်ႈဝၢၼ်ႈၶဝ်ႈမိူင်းႁဝ်းမႃး ၵူၼ်းၼႂ်းဝၢၼ်ႈၼႂ်းမိူင်း ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵၼ် ပိူၼ်ႈႁႂ်ႈၵျၢင်ႉႁႂ်ႈၵမ် ၼႂ်းလိူၼ်ၵမ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ၸိူဝ်းၸႃႉ ဢဵၼ်ဢၢၼ်း ၶျႃႉပၵ်းပိူင်ယိူင်းမၢႆၵၼ်ဝႆႉယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇ။ လိူၼ်ၵမ် လီတႄႉၼေႃႈ တေပူၵ်းႁိူၼ်းဝႃႈ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ဢမ်ႇလီႁဵတ်းၶႃႈ။ ၵူၺ်းၼႃႇ ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ်ၵူၼ်းလႂ် ဢူဝ်း ၵဝ်ထဝ်ႈမႃးထႅင်ႈပီယဝ်ႉၼေႃႈ တေၶဝ်ႈၵမ်ႇမထၢၼ်း ပိၵ်ႉသူပ်းပိၵ်ႉၵႂၢမ်း ပိၵ်ႉႁူပိၵ်ႉတႃ 2 ဝၼ်း 3 ၶိုၼ်း 3 ၶိုၼ်း 4 ဝၼ်း 9 ဝၼ်း 8 ၶိုၼ်း ၵေႃႈလႆႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၵၼ်ၼႂ်းလိူၼ်ၵမ်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ လိူၼ်ၸဵင်မႂ်ႇ ၶိုၼ်ႈ 8 ၶမ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းပိၼ်ႇဝၼ်းပၼ်း လွင်ႈတႄႇၼႃႈႁိူၼ်းတႃယေးပႃး ယႃႇပေႁဵတ်းလႃးလႃး ပဵၼ်ဝၼ်းသိၼ်ဝၼ်းၽြႃးပႃးၼေႃႈ။ ၵူၼ်းႁဝ်းပေႃးၶႂ်ႈလႆႈၵၼ်ၼႆႉ ၵွပ်ႈပိူဝ်ႈၵိလေႇသႃႇတၼ်ႇႁႃႇမၼ်းပေႃး ဢီႈသင်မႃးႁၢမ်ႈသီးၵေႃႈဢမ်ႇလႆႈ မွင်ၵေႃႉ မၼ်းပဵၼ်ဝူတ်ႈၵၢမ်ႇၵဝ်ႇပိူၼ်ႈ ၵိုင်ႇၵၢင်ႇလႃႇလီႁဵတ်းၵႂႃႇ ၵမ်းလိုၼ်းသုတ်း တႄႇၼႃႈႁိူၼ်းမႃး ၵူၼ်းမေႃၶဝ်ဢမ်ႇတၼ်းလမ် ၽိတ်းၵၼ်ပႅတ်ႈၵၼ်ၵေႃႈမီး၊ မီးလုၵ်ႈလၢင်းမႃးတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇ ဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းမႃးမူၺ်ႉပႅတ်ႈ ပီႈၸေးႁိူၼ်းယေးပေႃႈမႄႈၵေႃႈမီး။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ်ဝႄႈဝႃႈ ဝၼ်းသိၼ်ဝၼ်းၽြႃးၵေႃႈ ဢမ်ႇလီတႄႇၼႃႈႁိူၼ်းတႃယေး ပေႃးပဵၼ်လႆႈၽူဝ်လႄႈမေး ပိူၼ်ႈတေဢမ်ႇၼွၼ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၽၢႆႇပေႃးလိူၼ်ၵိၵ်ႉၼႆႉ ၼႂ်းဝႃႉၼႆႉ ၸႃႉၸိူဝ်းၼႆႉ ပိူၼ်ႈတႄႇလႃးလႃး ၵွပ်ႈပိူဝ်ႈဢဵၼ်ဢၢၼ်းဝႃႈ ၼင်ႇႁိုဝ်တေလႆႈမီးလုၵ်ႈလၢင်း တီႈလီ ပဵၼ်လုၵ်ႈလီလုၵ်ႈမျၢတ်ႈ ၼၼ်ႉပိူၼ်ႈထိုင်ၶတ်းၸႂ်ၵၼ်ၼေႃႈ။ ဢၼ်ၼႆႉ ဢမ်ႇလႆႈႁၢမ်ႈသီးၶႃႈ၊ ၵူၺ်းၼႃႇ ပဵၼ်သဵၼ်ႈတၢင်းထႅင်ႈသဵၼ်ႈတၢင်းၼိုင်ႈ တႃႇလုၵ်ႈလၢၼ်ပီႈၼွင်ႉတႆး တေသိုပ်ႇယၢင်ႈပႆၵႂႃႇၸွမ်း ၼႂ်းၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးလႄႈ တၢင်းၵျၢင်ႉလီၵမ်လီ ၶွင်ပူႇၼၢႆးႁဝ်း တီႈလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်း ၸေႇတၼႃႇပဵၼ်ၼင်ႇၼႆၼေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ၊ ၽီလူင်ယူႇတၢင်းၼိူဝ်ဢေႃႈ၊ မၼ်းမူၺ်ႉဢမၢတ်ႈၽွင်းမိူင်း။ မိူဝ်ႈၼႆႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း၊ တေၸႃႉဢွၵ်ႇတိုၵ်းယိုဝ်းသုမ်းၶႃႈ မိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၸၢင်ႉ၊ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ၊ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႇယႃႇ တႃႇတီႈတေ တေႁဵတ်းလႆႈ မိူဝ်ႈၼႆႉ တေၸႃႉႁဵတ်းၶွၵ်ႈ ၶွၵ်ႈဝူဝ်း လဝ်ႈၵႆႇ လဝ်ႈပဵတ်း ၸႃႉၸိူဝ်းၼႆႉလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၵ်ႇတႃႇပႆတၢင်းၵႆလႆႈ မိူဝ်ႈၼႆႉ။ မိူဝ်ႈၼႆႉ ၶိင်ႇၼႃႇလီႇ ၵွင်းမူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း။ ယုၵ်ႉၼၼ်ႉ ၶီႈတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်ၵုၼ်ႇမႂ်ႇ လႆႈလီဢေႃႈ။ လွင်းၽုၵ်ႈသွမ်းၶႃႈလူး။ ဢူဝ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈထႅင်ႈ 16 လႅမ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇၼေႃႈ၊ ဢဝ်ၵူဝ်ႈၵႆႇဝႆႉတီႈသုင်ၶႃႈ။ မုၼ်းၽွင် တီႈဢဝ်ပွင်လေႃးႁဵတ်းပဵၼ်လႅမ်ႈတဵၼ်း ဢမ်ႇၸႂ်ႈလႄႈဝႃႈ ပဵၼ်မုၼ်းၽွင်လၢႆလၢႆ ပဵၼ်မွၵ်ႇမႆႉ တီႈသြႃႇသမႃး သြႃႇတေႃႇၸဝ်ႈ ၽူႈၵျၢင်ႉလီၵမ်လီ ၽူႈမီးၽွၼ်းလီ မဵတ်ႉတႃႇသဵတ်ႈၸႃႇ တႃႇတီႈတေႁႂ်ႈၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇ ယူႇၵႂႃႇၵိၼ်ၵႂႃႇ ဢဝ်တင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်ၼႆလႄႈ ၸဝ်ႈႁဝ်းမဵတ်ႉတႃႇမင်ႇၵလႃႇပၼ်ႁႂ်ႈၶႃႈ ပေႃးၸႂ်လီလႆႈဢဝ် မွၵ်ႇမႆႉ မွၵ်ႇမႆႉဢၢႆႁွမ်ဢၢႆႁိုၼ်း မွၵ်ႇမႆႉၶွင် မွၵ်ႇမႆႉလႅင် မွၵ်ႇမႆႉၵူႈသမ်ႇၵူႈလွင်ႈ တီႈပဵၼ်မင်ႇၵလႃႇ တီႈၸဝ်ႈသင်ႇၶႃႇႁဝ်းၶႃႈ ဢဝ်လူင်းသိမ်ႇၼႂ်းဝႃႇသၢမ်လိူၼ် ၸဝ်ႈႁဝ်းမဵတ်ႉတႃႇပၼ်ႁႂ်ႈၶႃႈ ပေႃးၸႂ်လီမႃးပၢၼ်ၵဝ်ႇ လႄႈဢဝ်မႃးႁဵတ်းပဵၼ်မုၼ်းၽွင် ပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ႁဵတ်းပဵၼ်လႅမ်ႈတဵၼ်း ၵျုၵ်ႉမုၼ်းႁေႃႈယဝ်ႉ ႁႂ်ႈၸဝ်ႈႁဝ်းၶႃႈလႆႈၵျုၵ်ႉမုၼ်း ပဝ်ႇၶႃႇထႃႇပၼ်သေလႄႈ ၸွင်ႇၵွႆႈၽိတ်ႈပၢင်းမႃးပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵႆႇတႆႈၵၼ် တႆႈဝႆႈၽြႃးၵၢင်ၶမ်ႈၵၢင်ၼႂ် တႆႈပႃႇၼႃႇသႅင်ႇ ပႃႇၼႃႇတီႈႁဝ်းၶျႃႉၶူဝ်းၶုၼ် ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈ တႆႈတႃႇတီႈတေၶဝ်ႈပႃႇၶဝ်ႈထိူၼ်ႇဝႃႈ တႆႈဝႆႈၸဝ်ႈဝၢၼ်ႈၸဝ်ႈမိူင်းဝႃႈ တႆႈမိူဝ်ႈၽွင်းယၢမ်းပိၼ်ႇလၢႆႈပၢၼ်ႇၽိူၼ်ၶူးႁဝ်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ တႃႇပဵၼ်မင်ႇၵလႃႇ ၽူႈလႆႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင် ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေးၶႃႈ ပႂ်ႉထိုင်ပီႈၸေးႁဝ်း ဝၼ်းတဵမ်ဝၼ်းလူၼ်ႉမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈလႆႈဝႆႈၽြႃး လႆႈၶဝ်ႈၵမ်ႇမထၢၼ်းမိူဝ်ႈၼႆႉ ဢႃႇၼႃႇၵၢၼ်ဢုပ်ႉပိူင်ႇ ဝႃႇသၼႃႇႁဝ်း လႆႈဢုပ်ႉပိူင်ႇ ပၼ်တၢင်းၶိုၼ်ႈယႂ်ႇ တေႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်းၵႂႃႇၼႃႈ သုတ်းတွင်းတိူင်ႇၶႃႈ မိူဝ်ႈဝႆႈၽြႃး ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈၶႃႈႁိုဝ်။ ဢူဝ်ႈ မိူဝ်ႈၼႆႉ ဢမ်ႇပႆႇလီတႆႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၽိင်ႈၽြႃး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝၼ်းသိၼ်ဝၼ်းၽြႃး ၵႂႃႇၵျွင်းၵူႈဝၼ်း ပေႃႈၸေးလေး ၼႂ်းဝႃႇၼွၵ်ႈဝႃႇ ၵႂႃႇတႃႇသေႇ တီႈပေႃႈၸေးလေး တီႈၵျွင်းဝတ်ႉၽြႃးသိင်ၶႃႈ။ ၸူမ်းၸွမ်းလႄႈ ဢၼုမေႃးတၼႃႇ သႃႇထုၶႃႈ။ ဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပေႃႈလဵင်ႉမႄႈလဵင်ႉ ၼႃႈၵၢၼ်ၵေႃႈ ဢူဝ်ႈ ပိူၼ်ႈၵေႃႈၼပ်ႉယမ်ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ထိုင်ၽွင်းယၢမ်း ဝၼ်းသိၼ်ဝၼ်းၽြႃးမႃး ပိူၼ်ႈလိုဝ်းပိူၼ်ႈၵိုတ်းပၼ်ၵၢင်ၼႂ်ၶႃႈ။ ဢွၼ်တၢင်းၵူႈဝၼ်းဝၼ်း ပိူၼ်ႈတေၽုၺ်ႇသႅင်ႇပိူၼ်ႈ 7 မူင်း 8 မူင်းၼႆႉ ၵူၺ်းၼႃႇဝႃႈ ပေႃးထိုင်ဝၼ်းသိၼ်ဝၼ်းၽြႃးမႃး ပႅၵ်ႉသမ်ႉဝႃႈ ပိူၼ်ႈပိၵ်ႉသႅင်ႇ ၵူၺ်းၼႃႇဝႃႈ ပေႃႈလဵင်ႉမႄႈလဵင်ႉလႄႈ လုၵ်ႈလဵင်ႉလုၵ်ႈၵိၼ်ၸၢင်ႈပိူၼ်ႈ ဢူဝ်ႈ ပိူၼ်ႈပႃးၵၼ်ၵႂႃႇၵၢၼ်ၵႂႃႇၵျွင်းသေလႄႈ ပိူၼ်ႈၵေႃႈသုတ်ႉမႃးၽုၺ်ႇသႅင်ႇပိူၼ်ႈ 10 မူင်းၼႃႇ။ ၸွင်ႇႁၼ်ၶႃႈၼႆႉ ၵူၼ်းမီးၵုသူဝ်ႇလူး ဝႃႇသၼႃႇထိုၵ်ႈလူး တၢၼ်ႇတီႈတေလႆႈပွင်ၵၢၼ်လီ ၵွင်မူးၵုသူဝ်ႇ သႅင်ႇပိူၼ်ႈၵေႃႈဢမ်ႇလႆႈပိၵ်ႉၶႃႈ ၵုသူဝ်ႇၵေႃႈလႆႈသႂ်ႇၵေႃႈတဵမ်ၶႃႈ။ ယဝ်ႉၵေႃႈ ပၢႆပေႃးငိုၼ်းၶမ်းၵေႃႈ ဢမ်ႇႁူင်ႇဢမ်ႇႁၢႆ ၼၼ်ႉၼႃႇ တၢင်းလႆႈထႅင်ႈ မႃးၽုၺ်ႇသႅင်ႇ 10 မူင်း ၵေႃႈလႆႈၵႂႃႇၵျွင်းမႃးယဝ်ႉလူးၼေႃႈ။ ပီႈၼွင်ႉႁဝ်းၶႃႈ ဢၼုမေႃးတၼႃႇ သႃႇထုၼေႃႈ ဝႃႇသၼႃႇထိုၵ်ႈ ၵုသူဝ်ႇထိုင်တေႃႇၵၼ် ယူႇၸွမ်းၵၼ်မႃး ၼင်ႇပီႈၼင်ႇၼွင်ႉ ၼင်ႇပေႃႈမႄႈလုၵ်ႈၵၼ် ၸူမ်းတႄႉတႄႉၶႃႈ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇၵူႈၵၢႆႇမႃး ဢူဝ်ႈ လႆႈ 7 ပီယဝ်ႉ ပေႃႈၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၵႂႃႇပုၵ်ႈၸေႃႇမႃးဝႆႉၵၼ်ယဝ်ႉ တႃႇတီႈတေတႆႈ ဝၼ်းလိူၼ်ၸဵင်မူၼ်း ဝၼ်းပုၵ်ႉတႁူး တီႈ 27 တႃႇတီႈတေၽႆးၸပ်းတဵၼ်းတႆႈ ဝႆႈၽြႃးၶၢမ်ႈပီ ၼႂ်းၽွင်းယၢမ်းတေလႅၵ်ႈလၢႆႈ ပီသႃႇသၼႃႇ 2566 ဝႃႈ လႅၵ်ႈလၢႆႈၵႂႃႇ ၶိုၼ်ႈၼမ်ထႅင်ႈၼိုင်ႈတူဝ် တေပဵၼ် 2567 ဝႃႈ ပီတေမႃး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵႄႈၵၢင်ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈလဵဝ်ၼေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႄႇ တၢင်းတူၵ်းၶူဝ်ဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉ ႁဝ်းတႃႇတီႈတေၵႂႃႇပေႃႉထၢတ်ႈပုင်ႇ ၵိုၵ်းဝႆႉလၢႆလၢႆၵူၺ်း။ တဵၼ်းဢၢင်းၽိူၵ်ႇဢၢင်းၶၢဝ်မီးၼေႃႈ မီးတီႈလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းဢေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၶႃႈၼေႃႈ။ ၵႆတၢၼ်ႇလႂ်ၵေႃႈ တၢင်းသတ်ႉထႃႇ ၸေႇတၼႃႇ ၸိူဝ်းၼၼ်ႉ ႁႂ်ႈပႃးႁဝ်းၶႃႈ လႆႈၵႂႃႇပုၵ်ႈၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈ လႄႇလႂ်ပၢၼ်လႂ်ၵေႃႈယဝ်ႉၼေႃႈ။ ၵွပ်ႈပိူဝ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ မီးတၢင်း မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်ႉတူဝ်မုၼ်း။ ၽူႈတေတီႈၵျုၵ်ႉမုၼ်းၵေႃႈ တေလႆႈပဵၼ် ၽူႈတီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းတေႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇသေလႄႈ ပဵၼ်ၽူႈႁူႉၵုင်ႇႁူႉမုၼ် ငၢမ်ႇၵမ်ႉထွၵ်ႈတေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး။ တၢင်းၵျူဝ်းၸႃးၼၼ်ႉ တေဢမ်ႇလႆႈပေႉၵိၼ်ၽႂ် တေဢမ်ႇလႆႈပႆၼႂ်းသဵၼ်ႈတၢင်း တီႈတေၽိတ်းမၢႆမီႈဝၢၼ်ႈမိူင်း တီႈတေဢမ်ႇပၼ်ႁႂ်ႈၵူၼ်းလႆႈမိူၵ်ႈလႆႈလိူင်ႇ ၸွင်ႇၵွႆႈၵျုၵ်ႉမုၼ်းလႆႈ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၵေႃႈ ၵႂႃႇတီႈမႄႈတႅင်ၼေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ တီႈဢဝ်တၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပုၵ်ႈၸေႃႇတီႈၼၼ်ႈ မီးတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ ဝႃႈၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈၶႃႈပေႃးၸႂ်လီပၢၼ်ၵေႃႈ ဢမ်ႇလႆႈမႃးၽိတ်းမွၵ်ႇလၢတ်ႈပၼ် ၵေႃႈပွင်ႇဝႃႈ ဢမ်ႇၸႂ်ႈ သတိပႃး ၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တူႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵင်မႂ်ႇၼႆႉ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22၊ တၼင်းလႃႇ ဝၼ်းၸၼ် တီႈ 25၊ ဢင်းၵႃႇ ဝၼ်းၵၢၼ်း တီႈ 26။ ဢူဝ်ႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵုတ်ႉတရၵေႃႈယဝ်ႉ ယႃႇပေၵၢတ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပုတ်ႉထႁူး ပုတ်ႉထၵေႃးတမ ၽြႃးဢုပၵုတ်ႈ တေၵျႂႃႇမႃး ပဵၼ်ဝၼ်းလိုၼ်းသုတ်း ပၢတ်ႈလိုၼ်းသုတ်း ၼႂ်းပီသႃႇသၼႃႇ 2566 ဝႃႈၼႆယဝ်ႉ။ မွင်ပီမီးႁေဝၼ်းၶႃႈ တီႈၸဝ်ႈတႃႇတေၵျႂႃႇမႃး၊ မွင်ပီမီးဝၼ်းလဵဝ် မွင်ပီမီးသွင်ဝၼ်း။ ၵူၺ်းၼႃႇဝႃႈ ၼႂ်းပီၼႆႉ မီးဝၼ်းလဵဝ်ၼႃႇ မီးဝၼ်းပုတ်ႉထႁူး ဝၼ်းပုတ်ႉ တီႈ 27 ၼႃႇ ၸဝ်ႈႁဝ်းတေမႃးမဵတ်ႉတႃႇမင်ႇၵလႃႇပၼ် ၽူႈလႆႈၵၢဝ်ႇတိူင်ႇဢဝ် ၵုင်ႇၵူၼ်းမုၼ်ငဝ်းၸဝ်ႈႁဝ်းၶႃႈလႄႈ ၽူႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူပ်ႉထူပ်းဝၼ်းတီႈ ပုတ်ႉထၵေႃးတမ ၽြႃးဢုပၵုတ်ႈ တေမႃးၵျွတ်ႇတေႃႇႁဝ်း ပီႈၼွင်ႉႁဝ်းၶႃႈ ပုတ်ႉထႁူး တီႈ 27 ၼႆႉၼေႃႈ။ ယႃႇပေလႆႈၵၢတ်ႈလႆႈၵျႃႉ။ ယဝ်ႉၵေႃႈ ပၢႆဢမ်ႇပေႃး တႃႇပီႈၼွင်ႉႁဝ်းၶႃႈ တေၸွႆႈၵၼ်သိုပ်ႇသူင်ႇ ထွင်ႇပိူင်းပၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တူဝ်ၸႂ်ပၢႆးဝူၼ်ႉၶွင်ႁဝ်း ၼႃႈႁိူၼ်းႁဝ်း ပီႈၸေးႁဝ်း ၼႃႈၵၢၼ်ႁဝ်း တေႁိူဝ်ႈႁိူင်းၵႂႃႇ သိုပ်ႇၵႂႃႇတၢင်းၼႃႈ ၼၼ်ႉၵေႃႈ ႁႂ်ႈလႆႈတႆႈ ၼႂ်းဝၼ်းဝႆႈၽြႃးၶၢမ်ႈပီတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉ ႁႂ်ႈတၢင်းႁိူဝ်ႈႁိူင်းပိူင်းသႂ် ၵႃႇယ ဝၸီႇ မၼေႃးၵမ်ႇ ၵမ်ႇၸတႃႇ ဝႃႇသၼႃႇ ပႃႇရမီႇႁဝ်း ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ယႃႇပေၵၢတ်ႈၶႃႈ သွင်ဝၼ်းၼႆႉ ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႈလႆႈၵျႃႉလႃးလႃး။ ႁႂ်ႈႁဝ်းၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၼေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၵေႃႈ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်းၶႃႈ။ ၵႂႃႇပုၵ်ႈၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇတီႈမိူင်းငၢႆးၶႃႈၼေႃႈ၊ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်းၼႃႈ သႅင်ႇသိုဝ်ႈတၢင်းၽၵ်းတူဝဵင်းၵျွင်း ၵျွင်းၵဵင်းယိုၼ်း ပုၵ်ႈၸေႃႇတီႈၼၼ်ႈၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပီႈၼွင်ႉဝၢၼ်ႈမႄႈၼႃႉ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ။ လိူၼ်မႂ်ႇၼႆႉ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ၶႃႈဢေႃႈ၊ တေလူင်းၼႃႈၵၢၼ်မႂ်ႇ တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ်။ လႆႈၶႃႈ။ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈ ၶႅၼ်းတေႃႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈၶွင်လေႃးၵုတ်ႉတရႃႉၵေႃႈယဝ်ႉၼေႃႈ ၸွႆႈၵၼ်သၢင်ႈပႃႇရမီႇႁင်းတူဝ်ၸဝ်ႈၵဝ်ႇၶႃႈ။ ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇတၢင်းလႅင်းပၢင်ႇ ဝႃႇၸႃႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တီႈႁဝ်းၶႃႈပဵၼ်ထမ်ႇမသၵ်ႉၵျႃႇ လွတ်ႈၸွမ်းၵၼ်သေလႄႈ ၼင်ႇႁိုဝ်ၵူၼ်းႁဝ်း မၼေႃးၵၢမ်ႇတေလီ တၢင်းႁဵတ်းၵေႃႈတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃး ၵဵဝ်ႇၸႃးႁေႃးၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁႂ်ႈပေႃးလႅင်းႁူႉ ႁူပ်ႉၸူးႁၼ်ၵွင်ႈ ၸၵ်ႉၵျႃႇတြႃး မီးမႃးတင်းလူင် တီႈသၢင်ႈတၢင်းၸိူဝ်ႉ မုၼ်သိူဝ်ၸူမ်းသူင်ႇ ဢွၼ်ၵၼ်ၸႂ်မႃးၵႃႈမျၢတ်ႈႁူဝ် ၽူင်းမုၼ်တၵ်ႉၶူဝ် ႁိုဝ်တူဝ်ဢူးဢၢႆ ၸုမ်းသူတင်းၸိူဝ်ႉ မုၼ်သိူဝ်ဝၼ်းသၢႆ ၸၵ်ႉၵျႃႇဝလႃႇ မီးၵႂႃႇတင်းလၢႆ ၸႂ်ၽႅဝ်မႃး တြႃးထွမ်ႇတွင်းမၢႆ ၸဝ်ႈၶုၼ်ရႁၢၼ်း ႁေႃးဝႃႈၼေႇပၢၼ်ႇ ၵူၼ်းလီတြႃး ဝၼ်းၵႃႈႁူႉႁၼ် ၸိူဝ်းမီးဢၵျူဝ်း ၶိုၼ်ႈတူဝ်ႁႂ်ႈၶမ်း ၼိပ်ႉပႃႇၼ ႁေႃးပျႃးသဵၼ်ႈတၢင်းပၢၼ် တီႈသၢင်ႈတၢင်းၸိူဝ်ႉ မွင်ၵိူဝ်ပုင်ႇၺႃႇ ထမ်ႇမတြႃး ၵျူဝ်းၸႃးႁွမ်ႁႃ တေႇဝတင်းသုင် ၸူးလုမ်းၼမ်ၼႃႇ ၽိတ်ႈပၢင်းမႃး ႁဝ်းႁႃလွတ်ႈထမ်ႇမ သႃႇထု သႃႇထု သႃႇထု။ သင်ၼႆႁဝ်းႁႃ မီးမႃးပိူင်လႂ် ၶိူင်ႈလူႇတွင်းတၢၼ်း ဢၢင်ႈဢၢၼ်းပီႈၼႆႉ ပုတ်ႉထၽလ ၽုင်ဢႃႇဢုသႂ် မႁႃႇတုင်ႇ ဢႃႇလုင်းၶိူင်ႈတူဝ်သႂ် တႃႇၼႁဝ်းႁႃ မီးမႃးလၢႆပိူင် တဵၼ်းမွၵ်ႇၼမ်ႉၾႆး ႁိူဝ်ႈဝႆႉလႅင်လိူင် ၸႂ်မႁႃႇတုင်ႇ ဢႃႇလုင်းၵူႈပိူင် မျၢတ်ႈၽလ ၽုင်ဢႃႇသႂ်သိူင်ႇႁိူင်း လႆႈလူႇလႆႈတၢၼ်း ၸိုၼ်ႈသၢၼ်ဢူႈသႂ် ဢၵျူဝ်းႁဝ်းၶႃႈ ဢမ်ႇဝႃႈတူဝ်ၽႂ် ၸဵဝ်းႁၼ်တြႃး ဝၼ်းမႃးၼမ်လႂ် မီးဢၵျူဝ်း ၶိုၼ်ႈတူဝ်ၶမ်ႈဝၼ်းၼႆႉ ၵႃႈၸႂ်သိူဝ်ယၢဝ်း ၵူဝ်ၶၢဝ်လီပဵၼ် ၼိပ်ႉပၢၼ်ႇႁူင်ႁၢင်ႈ လွတ်ႈၵၢင်ၶီႈၶဵၼ် ႁႂ်ႈလႆႈမိူဝ်ႈသဝ်း ပူၼ်ႉမဝ်လီယဵၼ် ၼိပ်ႉပႃႇၼ တုၵ်ႉၶ လွတ်ႈၽေးၶဵၼ်။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းပၼ်တႃႇသႃႇထု ဢၼုမေႃးတၼႃႇ လႄႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ဢၼုမေႃးတၼႃႇသႃႇထုၸွမ်း ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃးၼေႃႈ။ လႆႈလွတ်ႈထမ်ႇမသၵ်ႉၵျႃႇ ဝႆႈၽြႃး ထၢပ်ႈၶၢမ်ႇတုင်းသုင်း သွင်ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ။ မိူၼ်ၼင်ႇ မႄႈလဵင်ႉတၢင်းမႄႈသၢႆး ပေႃႈလဵင်ႉတၢင်းမႄႈဢၢႆ တႃႇတွၼ်း ၸွင်ႇႁၼ်ၶႃႈ။ ဢၼ်ၼႆႉ မိူဝ်ႈဢွၼ်တၢင်း လူဝ်ႇ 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 မိူဝ်ႈပူၼ်ႉမႃး မိူဝ်ႈဢမ်ႇပႆႇလႆႈႁူပ်ႉထူပ်းၺႃး မိူဝ်ႈဢမ်ႇပႆႇလႆႈပုၵ်ႈၸေႃႇၵူဝ်းၵွႆႇ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပေႃႈၸေးလေး မိူၼ်ၼင်ႇပိူၼ်ႈငူမ်းၶဵမ်ယူႇၼႂ်းၼမ်ႉပၢင်ႇလၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဢမ်ႇမီးပီႈမီးၼွင်ႉ ပေႃႈၸေးလေး တႃႇတေၵိၼ်တေယမ်ႉ ၸွၼ်ၵိၼ်ၸွၼ်ယူႇ ၸိူဝ်းယူႇတႃႇသေႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ပဵၼ်ဢၼ်မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ မိူၼ်ၼင်ႇပီႈၼွင်ႉ တၢင်းမႄႈသၢႆ မႄႈလဵင်ႉတၢင်းမႄႈသၢႆ ႁဝ်းႁွမ်သိမ်းၵေႃႈ မိူၼ်ၼင်ႇႁဝ်းလႆႈႁွမ်သိမ်းဢဝ် ၽွၼ်းလီၵုသူဝ်ႇၼႆႉ ပေႃးၸေးလေး မိူဝ်ႈပူၼ်ႉမႃး ႁဝ်းႁွမ်ငိုၼ်းၶမ်းလႆႈၶႃႈ တင်းၽူဝ်တင်းမေး 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီၵေႃႈ ၵျႃႉပႅတ်ႈလၢႆလၢႆ ၶတ်းၸႂ်ထူၼ်ႈႁႃထူၼ်ႈႁဵတ်း ထူၼ်ႈႁႃထူၼ်ႈ ဢမ်ႇႁွမ်သိမ်းလႆႈ မီးလွင်ႈသဵင်ႈယူႇတႃႇသေႇ ပေႃးၸေးလေး။ ၵူၺ်းၼႃႇဝႃႈ မိူဝ်ႈႁဝ်းၶႃႈ ပုၵ်ႈၸေႃႇမႃးၵူႈၵႆႈ ၽွၼ်းလီမၼ်းမႃးပေႃႇ မိူဝ်ႈပီပၢႆၼႆႉဢေႃႈ ပေႃးၸေးလေး။ ႁဝ်းလႆႈပုၵ်ႈၸေႃႇလႆႈပီပၢႆယဝ်ႉၵေႃႈ ၽွၼ်းလီၵုသူဝ်ႇ ၼမ်ႉတွၼ်းမၼ်းပေႃႇမႃး တၢင်းလီၶႄႇ တၢင်းလီသုမ်းလီသဵင်ႈမၼ်း ဢေႇၵႂႃႇ ဢေႇၵႂႃႇ တၢင်းႁဵတ်းလႆႈမႃး မၼ်းၼမ်ၶိုၼ်ႈသေလႄႈ ႁဵတ်းႁႂ်ႈႁဝ်းၶႃႈႁွမ်သိမ်းဢဝ် မိူၼ်ၼင်ႇႁဝ်းၶတ်းၸႂ်ထွမ်ႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၵူႈဝၼ်းသေလႄႈ လႆႈဝႆႈၽြႃးၸွမ်းၵူႈဝၼ်းသိၼ်ဝၼ်းၽြႃးၶႃႈ။ ႁဝ်းဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ၵူႈမိူဝ်ႈၵူႈဝၼ်းသေတႃႉၼႆၵေႃႈ ၵွပ်ႈပိူဝ်ႈသုၵ်ႉသၵ်ႉ လွင်ႈၼႃႈၵၢၼ် လွင်ႈၼႃႈႁိူၼ်း ၵူၺ်းၼႃႇ ႁဝ်းၶႃႈလႆႈဝႆႈၽြႃး မွင်ပွၵ်ႈလႆႈဝႆႈၸွမ်းတီႈၼႃႈၾဵတ်ႉပုၵ်ႉ တီႈပေႃႈၸေးလေး တပႄးပေႃႈၸေးလေး ၽုၺ်ႇမႃးပၼ်၊ မွင်ပွၵ်ႈၵေႃႈလႆႈဝႆႈတၢင်းရေႇတီႇယူဝ်ႇ တၢင်းႁူင်းပွႆႇသဵင် ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွမ်သိမ်းဢဝ်ၵုသူဝ်ႇၽွၼ်းလီ ႁွမ်သိမ်းပိတ်ႉၸေးယူႇတႃႇသေႇ ႁဵတ်းႁႂ်ႈဝၼ်းမိူဝ်ႈၼႆႉ မီးတီႈလီၼေႃႈ ပေႃႈၸေးလေး။ ပေႃးလိူၼ် 4 ၼႆႉ တေပုၵ်ႈႁိူၼ်းမႂ်ႇ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းလူး ပီႈၼွင်ႉႁဝ်းၶႃႈ။ သဵၼ်ႈတၢင်းတီႈႁဝ်းလိူၵ်ႈပႆၼၼ်ႉ မၼ်းဢမ်ႇလႆႈၽိတ်းပိူင်ႈႁိူင်းၵိူင်းသေလႄႈ မၼ်းဢမ်ႇမီးတၢင်းမိူၵ်ႈလိူင်ႈမႃး လေႃးလႄးပႃး ႁဵတ်းႁႂ်ႈႁဝ်းႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်တီႈတေၸွမ်းၶႆႈ ႁုပ်ႈသိမ်းဢဝ်ၶိုၼ်းလူး ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇပွင်ႇၸႅင်ႈလႅင်းလီ လေႃးၽယႂ်ႇ ၶိုၼ်းတေႁႂ်ႈထိုင်ၽႃႉ ၶျႃႉႁႂ်ႈတေထိုင်ပုၵ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉမၼ်းပဵၼ်ၼင်ႇၼၼ်ၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇလႆႈႁၢမ်ႈ ဢမ်ႇလႆႈသီးၶႃႈ။ ၵူၺ်းၼႃႇ ၽႂ်လႂ် ဢဵၼ်းဢၢၼ်းတေၶိုၼ်ႈယႂ်ႇယဝ်ႉ မီးတၢင်းမၼ်ႈၵိုမ်းသေလႄႈ ဢဵၼ်းဢၢၼ်းတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မီးၵေႃႉမႃးသိုပ်ႇသၢၼ်ဢဝ်ၼႃႈႁိူၼ်း ၶိူဝ်းပေႃႈၶိူဝ်းမႄႈ၊ မီးၵေႃႉတီႈတေမႃးသိုပ်ႇသၢၼ်ဢဝ် ပိတ်ႉၸေးႁိူၼ်းယေးႁဝ်းၵႂႃႇၼႃႈ၊ မီးလုၵ်ႈယဝ်ႉ မီးလၢၼ် မီးလၢၼ်ယဝ်ႉ မီးၵေႃႉသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ႁိူၼ်းယေး ပိတ်ႉၸေး တႃႇလူလွမ်လုမ်းလႃး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ၵၼ်ၵႂႃႇၼႃႈ သၢႆႁဝ်းၶႃႈၼႆႉဢေႃႈၼေႃႈ။ သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ မဵတ်ႉတႃႇတေႃႇၵၼ် ဢီးလူတေႃႇၵၼ် ၸွႆႈထႅမ်တေႃႇၵၼ် တၢင်းၼပ်ႉယမ်ၵူဝ်းၵႂၢႆႇ ဢမ်ႇလႆႈပႅတ်ႉလႅၼ်သိူင်ႇသိမ်း မၢပ်ႇမႂ်ဢဝ်တေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ သၢႆမႁႃႇမဵတ်ႉတႃႇယႂ်ႇလူင်ၼေႃႈ။ ၸူမ်းၸွမ်းၶႃႈ မႄႈလဵင်ႉတင်းမႄႈသၢႆၼေႃႈ။ ဢၼ်ၼႆႉပိူၼ်ႈပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း ပိူၼ်ႈပုၵ်ႈၸေႃႇၵၼ် ၶွင်တႄႉတႄႉ မီးတီႈလဵဝ်ၼေႃႈ တီႈတၢင်းလၢၼ်ႉသွင် တီႈႁိူၼ်းပႃႈဢူႇရႆး မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တေမီးၾႆးၶဵဝ်ၾႆးလႅင် မိူဝ်ႈလဵဝ်တၢင်းပုၼ်ႉ မၼ်းပဵၼ်သဵၼ်ႈတၢင်းပၼ်ႇမူၼ်းထႅင်ႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းၾႆးၶဵဝ်ၾႆးလႅင် ၵႂႃႇတီႈဝၢၼ်ႈသၼ်ၽၵ်းႁီႉ သွႆး 7 တွင်ႈထၢမ်ႁႃႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇၼၼ်ႉၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵင်ႇၵေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၼႂ်းဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး တၢင်းဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆးဢေႃႈၼေႃႈ။ လဵပ်ႈမႃးသဵၼ်ႈတၢင်းတူၵ်းဝဵင်းၵဵင်းႁၢႆးသေလႄႈ ႁဝ်းတေမႃးၺႃးသႅင်ႇၼမ်ႉမၼ်း ၽီႇထီႇ သီၶဵဝ်ၶဵဝ်ၼႃႇ တေယူႇၽၢႆႇလဵဝ်ၵၼ်ၼၼ်ႉဢေႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈသႅင်ႇပိူၼ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၶႂၢႆး ၸႃႉၸိူဝ်းၼၼ်ႉ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃ တီႈသီႇယႅၵ်ႈလဵၼ်ႇႁႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ၵႂႃႇပုၵ်ႈၸေႃႇတီႈၼၼ်ႈ။ ၵႂၢမ်းထုၵ်ႇၺႃးၵေႃႈ ႁႂ်ႈၽူင်းႁဝ်းၼႆႉပႃးၵႂႃႇၼေႃႈ ၼဵၵ်းၶဝ်ႈၵႂႃႇၼႂ်းၽူင်းႁဝ်းၼၼ်ႉ ၼဵၵ်းၶဝ်ႈၵႂႃႇဝႃႈ လဵၼ်ႇႁႃႈၸၵ်းသၢၼ် ၼႂ်းၽူင်းႁဝ်းၵေႃႈ တေပႃးႁဝ်းၵႂႃႇ ၵႂႃႇပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢိူင်ႇဝဵင်းၶျႆး ႁိမ်းႁွမ်းဝဵင်းၶျႆးၼႆႉၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ ပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ၸဵင်မႂ်ႇ လိူၼ်ၸဵင်ၵေႃႈ ပွင်ႇဝႃႈလိူၼ်တီႈ 1၊ လိူၼ်ၵမ်ၵေႃႈ ပွင်ႇဝႃႈလိူၼ်ႁူၺ်ႇတီႈ 2 ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22၊ တၼင်းလႃႇ ဝၼ်းၸၼ်တီႈ 25၊ ပုတ်ႉတႁူး ဝၼ်းပုတ်ႉတီႈ 27။ ၼႆၶႃႈယဝ်ႉ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵင်မႂ်ႇၼႆႉၼေႃႈ တႃႇဝုၼ်ႇပုၼ်ႈၽွၼ်း တေလူင်းၼႃႈၵၢၼ်မႂ်ႇ သွၵ်ႉၵျႃႇ ဝၼ်းသုၵ်း တီႈ 22၊ တၼင်းလႃႇ ဝၼ်းၸၼ် တီႈ 25၊ ဢၢင်ႇၵႃႇ ဝၼ်းၵၢၼ်း တီႈ 26၊ ပွၵ်ႉတႃႇႁူး ဝၼ်းပုတ်ႉ တီႈ 27 ၼႆႉ တႃႇဝုၼ်ႇပုၼ်ႈၽွၼ်း လူင်းၼႃႈၵၢၼ်မႂ်ႇ။ တႃႇၶၢႆႉတီႈယူႇတီႈၵိၼ်ၼၼ်ႉ သွၵ်ႉၵျႃႇ တီႈ 22 ဢမ်ႇလီၶၢႆႉၼေႃႈ။ ၶၢႆႉလႆႈ ဝၼ်းတၼင်းလႃႇ ဝၼ်းၸၼ် တီႈ 25၊ ဢၢင်ႇၵႃႇ ဝၼ်းၵၢၼ်း တီႈ 26၊ ပွၵ်ႉတႃႇႁူး ဝၼ်းပုတ်ႉ တီႈ 27။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်ၶႃႈ။ ၶၢႆႉၵႂႃႇၸွမ်းၼႃႈၵၢၼ် ၸႃႉၸိူဝ်းၼႆႉ ၵႂႃႇယူႇၼႂ်းႁႆႈၼႂ်းသူၼ်ၼႆႉ ၵေႃႈယႃႇပေလိုမ်းၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃႇတႃႇသေႇ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပေႃးႁဝ်းၼပ်ႉယမ်တေႃႇၵၼ် ဢၢၼ်းၼႃႈတေႃႇၵၼ် ၵူဝ်းၵၢႆႇတေႃႇၵၼ် တၢင်းသုၵ်ႉယုင်ႈၵေႃႈ တေဢမ်ႇလႆႈမႅင်ႇပၼ်ၵၼ်။ ၽီယူႇလူၺ်ႈၽီ ၵူၼ်းယူႇလူၺ်ႈၵူၼ်းၶႃႈ။ ပေႃးၽီၶႂ်ႈၵိၼ်ၵူၼ်းၵေႃႈ တေမီးၸႂ် တႃႇတီႈတေလူႇၵၢပ်ႈဢၢပ်ႈတေႃႇၵၼ်။ ၵူၼ်းတေဢဝ်တီႈလႂ်မႃးလူႇၵၢပ်ႈဢၢပ်ႈ ၵေႃႈပိူဝ်ႈၽီၼၼ်ႉ မႃးထွၵ်ႈမျွၵ်ႈပၼ် မွင်တီႈမွင်တၢင်း ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ဝၼ်းတီႈ 22 ဝၼ်းတီႈ 25 ဝၼ်းတီႈ 26 လႆႈလီၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇ တေၼင်ႈၽိူၵ်ႇဢၢင်ႇၶၢဝ်လႆႈတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉလၵ်းတႅင်ႇ ပီႈၼွင်ႉပဵင်းလူင် ၵႂႃႇပုၵ်ႉၸေႃႇတီႈပဵင်းလူင်ၶႃႈ တီႈသႅင်ၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ယဝ်ႉၵေႃႈ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ်ၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းႁႅင်ဢေႃႈ ၵႂႃႇတီႈဝၢၼ်ႈပႃႇၽႆႇၼေႃႈ တီႈသႅင်ၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ယႂ်ႇ သႅင်ၵဝ်ႇၼၼ်ႉၼေႃႈ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈပိူၼ်ႈႁိမ်းပိူၼ်ႈၵႅတ်းၶူၼ်ႁူဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ သႅင်ၼွင်ႉၼၢင်းပေႇ မႄႈပႃႈရၢင်ႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 21 ၶႃႈ ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၼေႃႈ။ ပေႃးပဵၼ်လိူၼ်ၸဵင် ၵျႃႇတေႉလႄႈၸၼေႇ ၸၼေႇလႄႈၵျႃႇတေႉ ၽတ်းလႄႈသဝ် သဝ်လႄႈၽတ်း လိူၼ်ၸဵင်ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈသွင်လုၵ်ႈဝၼ်းၼႆႉ ပီႈၼွင်ႉႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ်ၸဵင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းပၢႆး ပုၵ်ႉၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇလႆႈတီႈသႅင်ၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉဝဵင်းမိူင်းမႄႈႁွင်ႈသွၼ်ဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼၢင်းၽိူၵ်ႇဢၢင်ႇၶၢဝ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ယဝ်ႉပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ။ တၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပၢင်း မိူဝ်ႈၼႆႉ ပုၵ်ႉၸေႃႇမႃးဝႆး ဢဝ်ပေႃႇၸေးလေး ၵႂႃႇၵျွင်းမႃးဢွၵ်ႇ ၵႂႃႇပုၵ်ႉၸေႃႇတီႈသႅင်မႄႈပႃႈမႃးလီးၶႃႈ။ ၼႃႇ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈၼေႃႈ။ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်ႇတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ မိူဝ်ႈၽုၵ်ႈၵႂႃႇပုၵ်ႉၸေႃႇမႃးဝႆႉလႆႈ ၵူၺ်းၼႃႇဝႃႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ မိူဝ်ႈၽုၵ်ႈ ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေးပႃး ဢမ်ႇလီၵဵဝ်ႇၸႃး သိုဝ်ႉသင်တီႈမၼ်းပဵၼ်ရႃးၶႃး ၵႃႈၶၼ်တၢၼ်ႇၽူဝ်းယႂ်ႇလူင် တီႈပဵၼ်ႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉ ၸႃႉၸိူဝ်းၼႆႉ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းသေလႄႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တပ်ႉမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၵူၺ်ဢွႆႈ ဢမ်ႇလီတႄႇၸႃႉၽုၵ်ႇသွမ်ႈတႅပ်းဢိတ်ႇၵိၼ် ၵူၺ်လႆႈဢွႆႈ ငိူင်ႉဝႄႈ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး။ ၽၢႆႇဢမ်ႇပေႃးပဵၼ်ဝၼ်းၽီၵိၼ်မႃႉပႃးထႅင်ႈ ဢမ်ႇလီတႄႇၸႃႉသိုဝ်ႉမႃႉမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမျၢတ်ႈဢမ်ႇမၢၼ်ႇ ပႅၵ်ႉသမ်ႉဝႃႈပဵၼ်ဝၼ်းမႁႃႇသရေႃးၵ ၶဝ်ႈလူၼ်ႉ ၶဝ်ႈတဵမ်ၶိုဝ်ႈ လူၼ်ႉတူင်ႇယၢၼ်းၵေႃႈယဝ်ႉ ပဵၼ်ဝၼ်းႁူဝ်ၶဝ်ႈၵေႃႈယဝ်ႉ ဢမ်ႇပေႉလုၵ်ႈဝၼ်းၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ၸိူဝ်းၸႃႉၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်ႇၵႆႇတႆႈ ၼႂ်းလိူၼ်ၸဵင်မူၼ်း ပွၵ်ႈတေႃႇႁူးဝၼ်းပုတ်ႉ တီႈ 27 လႄႈ ၸိူဝ်းၸႃႉဢဵၼ်ၼၼ်ႉ တီႈတေဝႆႉၵူဝ်ႇၵႆႇတႆႈ ဝႆႉၽြႃးၶၢမ်ႈပီ တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼႆၵေႃႈ မိူဝ်ႈၽုၵ်ႈ ၵူဝ်ႇၵႆႇဝႆႉတီႈၶဵင်ႇၽြႃးၼေႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ပီႈၼွင်ႉလၢႆးၶႃႈ ပီႈၼွင်ႉတၢင်းမိူင်းၵိုင် ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းယၢၼ်းလႃႈသဵဝ်ႈ ၵႂႃႇၼႂ်းဝဵင်းတၢင်းယၢၼ်းၼေႃႈ ၵပ်းသိုပ်ႇတီႈၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းပွၵ်ႈတွင်ႇႁူး ၵၢင်ၶိုၼ်းယႃႇႁူႉ သိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇသိုဝ်ႉၺႃး ၼႂ်းဝၼ်းၸၼေႇ ဝၼ်းသဝ်။ ၵူၼ်းပွၵ်ႈတွင်ႇႁူး ၵၢင်ဝၼ်း လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပွၵ်ႈတွင်ႇႁူး ၵၢင်ၶိုၼ်း လႄႇၵႂႃႇသိုဝ်ႉၺႃး ပွၵ်ႈတွင်ႇႁူး ၵၢင်ဝၼ်း။ ပွၵ်ႈတွင်ႇႁူး ၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ပွၵ်ႈတွင်ႇႁူး ၵၢင်ၶိုၼ်းၶႃႈ။ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈ လွင်ႈသိုဝ်ႉထီႇသိုဝ်ႉၶႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလီမၢၵ်ႈမီး တူဝ်းတွၼ်းပုၼ်ႈၽွၼ်း သႅင်ၾႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼမ် ၵၢမ်ႇၵျူဝ်းၸတႃႇ ဝႃႇသၼႃႇ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈလႆႈၸၢမ်းၸေႈၸိမ် တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်းၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင် လႆႈၸၢမ်းတၢင်းယူႇလီမၢၵ်ႈမီး ငိုၼ်းၶမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။